ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆးၶိုၼ်ႈမႃး ဝႃႈလႆႈယူႇ 2 ၶမ်ႈ၊ လိူၼ် 11 မိူင်းၶိုၼ်ႈမႃး ဝႃႈလႆႈယူႇ 1 ၶမ်ႈ။ ပီၶရိတ်ႉ ဝၼ်းထီႉ 24 လိူၼ်ဢေႃးၵတ်ႉ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၽူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈႁႃႈ ပဵၼ်ၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ်မႃးၵျၢင်ႉတိုဝ်းၵမ် လၢႆးဝႆႉဝၢင်းတူဝ်ဝၢင်းၸႂ် လႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ်လႆႈၼၼ်ႉ တေလႆႈမႃးသပ်းလႅင်းဝၼ်းယၢႆး ထမ်ႇမတြႃး တီႈဢၼ်မၼ်းမီးယူႇပဵၼ်ယူႇၼၼ်ႉ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼႆႉ ပဵၼ်သဵၼ်ႈတၢင်းသၢႆၵၢင်။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ႁႂ်ႈယႅၵ်ႉတူၺ်းလီ မၼေႃးဝိၺ်ႇၺၢၼ်ႇ ထၢတ်ႈသႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ်ၼိူဝ်ဢၼတ်ႉတ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ႇၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈႁၼ်သၽေႃး တီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းဢူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်ၵေႃႈပွင် ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၶႂ်ႈႁႂ်ႈႁဝ်းဢၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းဢူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵူႈၵေႃႉယဝ်ႉ။ ႁဝ်းတေလႆႈၽိုၵ်း တေလႆႈႁဵၼ်းႁူႉယူႇၸွမ်းမၼ်းၵႂႃႇ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ပေႃးႁဝ်းမေႃယူႇၸိူင်ႉၼၼ်တႄႉ ႁဝ်းၵေႃႈ ပေႃးလူဝ်ႇလႆႈၸႂ်ယႂ်ႇတႄႉ။ ႁဝ်းပေႉတူဝ်ပေႉၸႂ် ႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ တီႈၵမ်းၼိုင်ႈသုတ်းမႃးၼႆႉ ဢမ်ႇၸၢင်ႈပိုင်ႈဢိင်ၽႂ်လႆႈ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ တေလႆႈမီးတြႃးၼႆၶိုၼ်း။ ပေႃးဢမ်ႇမေႃဝႆႉဝၢင်းတူဝ်ဝၢင်းၸႂ်ၼႆ တၢင်းၵႂႃႇႁဝ်းၼႆႉ မၼ်းတေၵႂႃႇဢမ်ႇလီ။ လႄႈၵေႃႈ မိူၼ်ၼၼ်ၼႃႇ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၸႂ်တိတ်း ၸႂ်ၸပ်း ၸႂ်ပဵၼ် ၸႂ်ဝူၼ်ႉလွင်ႈတႂ်ႈ ၸႂ်ဝူၼ်ႉလွင်ႈၼိူဝ် ႁူင်ႇဢၼ်ၼႆႉ ႁူင်ႇဢၼ်ၼႃႈ မႆႈၸႂ်ဢၼ်ၼႆႉ မႆႈၸႂ်ဢၼ်ၼႃႈ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ ၸွင်ႇဝႃႈ တၢင်းၵႂႃႇမၼ်းၼႆႉ မၼ်းတေဢမ်ႇၵႂႃႇတၢင်းလီၼႆႉၼႃႇ။ ပေႃးတၢႆလူၺ်ႈလွင်ႈလေႃးၽ ၸၢင်ႈၵႂႃႇပဵၼ်ပဵတ်ႉတႃႇ၊ ပေႃးတၢႆလူၺ်ႈလွင်ႈတေႃးသၼႆႉ ႁႂ်ႈတူၵ်းၼရၢႆး၊ တၢႆလူၺ်ႈမေႃးႁၼႆႉ ႁႂ်ႈပဵၼ်ဢသုရၵၢႆႇ ပဵၼ်ၽူၼ်၊ ပေႃးတၢႆလူၺ်ႈလွင်ႈမေႃးႁၼႆႉ ႁႂ်ႈၵႂႃႇပဵၼ်သတ်းတိရိတ်ႉသၢၼ်ႇ။ ၸွင်ႇဝႃႈ မိူဝ်ႈဢၼ်ၸႂ်ႁဝ်းပဵၼ်မႃး မိူဝ်ႈဢၼ်ႁဝ်းမႃးၶၢမ်ႇယူႇမိူဝ်ႈလဵဝ်ၼႆႉ မၼ်းႁၼ်လႆႈၵမ်းလဵဝ်။ ပေႃးၼင်ႈမႃး ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ပေႃးၸႂ်ႁဝ်းငုၼ်းငိၼ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ မိူဝ်ႈဢၼ်ၸႂ်ႁဝ်းဢမ်ႇလီၼၼ်ႉၼႆႉ ပေႃးၸႂ်ႁဝ်းပဵၼ်တေႃးသ ၸႂ်လမ် ၸႂ်ၵမ်ႇ မွင်းၶိင်ႇ မွင်းၶၢဝ်း မွင်းယၢမ်း ထၢင်ႇၽိတ်းဢၼ်ၼႆႉ ထၢင်ႇၽိတ်းဢၼ်ၼၼ်ႉ ထၢင်ႇၽိတ်းၵေႃႉၼႆႉ ထၢင်ႇၽိတ်းၵေႃႉၼၼ်ႉ ပဵၼ်တႄႇၵေႃႉၼႆႉ ပဵၼ်တႄႇၵေႃႉၼၼ်ႉၼႆၸိုင် တေႃးသၼႆႉ မၼ်းတေၵိူတ်ႇ။ ပေႃးတေႃးသၵိူတ်ႇမႃးယဝ်ႉၼႆၸိုင် ၸွင်ႇဝႃႈ တၢင်းၵႂႃႇမၼ်းၼႆႉ ၵူဝ်မၼ်းၵႂႃႇဢမ်ႇလီၼၼ်ႉ။ ပေႃးတၢႆလူၺ်ႈလွင်ႈတေႃးသ ၵေႃႉၼႆႉ တၢႆလူၺ်ႈလွင်ႈတၢင်းဢၼ်မႆႈဢူၵ်းမႆႈၸႂ်၊ ၵေႃႉၼႆႉၵေႃႈဢမ်ႇပႄႉတူဝ် ၵေႃႉၼႃႈၵေႃႈဢမ်ႇပႄႉတူဝ်၊ ၵေႃႉၼႆႉၵေႃႈဢမ်ႇပႆႇမိူၼ်ၸႂ် ၼႆႉၵေႃႈဢမ်ႇပႆႇမိူၼ်ၸႂ် ၼႃႈၵေႃႈဢမ်ႇပႆႇမိူၼ်ၸႂ်၊ ယင်းတိုၵ်ႉမီးၸႂ်ႁူင်ႇၸႂ်မႆႈယူႇ၊ မီးၸႂ်လေႃးၽ ၶႂ်ႈၸွႆႈၶႂ်ႈပၼ်ယူႇ၊ မႆႈၸႂ်ၸွမ်းယူႇၼႆၸိုင် ဢၼ်ၼႆႉမၼ်းႁူႉလႆႈထတ်းလႆႈၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းမႃးၼင်ႈတြႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး ၸွင်ႇဝႃႈ ပေႃးႁဝ်းတူၺ်းမၼ်းတိၵ်းတိၵ်းလႄႈ ၶႂ်ႈမၼ်းႁၢႆၼႆႉ မၼ်းဢမ်ႇႁၢႆငၢႆႈ။ ယႃႇပေမွင်းႁႂ်ႈမၼ်းႁၢႆ၊ ယႃႇပေၶႂ်ႈႁႂ်ႈမၼ်းႁၢႆ။ ႁဝ်းမွင်းႁႂ်ႈမၼ်းႁၢႆ မၼ်းၶႅၼ်းၼၢၼ်းႁၢႆဢႃႈ။ တူၺ်းၵႂႃႇတိၵ်းတိၵ်း မၼ်းဢမ်ႇၸႂ်ႈၵဝ်တိၵ်းတိၵ်းၵေႃႈယဝ်ႉဢႃႈ။ ပေႃးယဝ်ႉ မၼ်းဢမ်ႇၸၢင်ႈႁဵတ်းႁိုဝ် မၼ်းတေႁၢႆၵႂႃႇႁင်းၵူၺ်းမၼ်း။ ပေႃးမၼ်းႁၢႆတၢမ်းသၽႃႇဝၸိူင်ႉၼၼ်ၼႆႉ မၼ်းတေသၢင်ႇထုၵ်ႇ။ ပေႃးႁၢႆလူၺ်ႈလွင်ႈဢၼ်ႁဝ်းၶႂ်ႈၽိုၼ်ႉၶႂ်ႈၼိုင်တႄႉ မၼ်းဢမ်ႇပေႃးသၢင်ႇထုၵ်ႇ။ ၵွပ်ႈပိူဝ်ႈႁဝ်းႁဵတ်းႁႂ်ႈမၼ်းႁၢႆဢႃႈ မၼ်းဢမ်ႇၸႂ်ႈႁၢႆတၢမ်းသၽႃႇဝ။ မၼ်းမိူၼ်ၼင်ႇၵၢင်ဝၼ်းမိူဝ်ႈလဵဝ်ၼႆႉ တဵင်ႈဝႆႉၵေႃႈႁွၼ်ႉႁွၼ်ႉမႆႈမႆႈ ႁိူဝ်ႇပေႃးယွႆႉ ႁိူဝ်ႇပေႃးလႆ မႆႈၵေႃႈမႆႈ ႁွၼ်ႉၵေႃႈႁွၼ်ႉ ၸႂ်ၵေႃႈသုၵ်ႉသၵ်ႉ ၸႂ်ၵေႃႈငုၼ်းငိတ်း ၸႂ်ၵေႃႈႁုၵ်ႉႁုၵ်ႉႁၢႆႉႁၢႆႉ ၸိူင်ႉၼႆ။ ၸွင်ႇဝႃႈမၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ဢၼ်မၼ်းမႆႈယူႇၵေႃႈလီ ဢၼ်မၼ်းႁွၼ်ႉယူႇၼၼ်ႉၵေႃႈလီ မၼ်းပဵၼ်ထၢတ်ႈၾႆးၵူၺ်း။ ၵမ်းပေႃးယဝ်ႉၵေႃႈ ၵၢင်ဝၼ်းမၼ်းတဵင်ႈဢွၵ်ႇ မၼ်းတေၸၢႆႉဝႆႉၼင်ႇၵဝ်ႇ။ မိူဝ်ႈမၼ်းၽုတ်းဢွၵ်ႇမႃးၵေႃႈ ယင်းဢမ်ႇပႆႇမႆႈ၊ ၵၢင်ၼႂ်ၸဝ်ႉမႃးၵေႃႈဢမ်ႇမႆႈ၊ ၵၢင်ဝၼ်းမႃးဢမ်ႇမႆႈ၊ ပေႃးဝၢႆးဝၼ်းၵႂႃႇ သမ်ႉယဵၼ်ၵႂႃႇ ၼႆၼႆႉ မၼ်းၵေႃႈမိူၼ်သၽႃႇဝၸိူင်ႉၼၼ်ၼႃႇ။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢၼ်သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢၼ်ၸဵပ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢၼ်မၼ်းမႆႈမၼ်းသႅပ်ႇၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ၵေႃႈလူႉၵႂႃႇ။ မၼ်းယူႇထႃႇဝရ မၼ်ႈၵိုမ်းလႆႈ။ တႄႇဝႃႈ ယိင်ႈႁဝ်းၵႂႃႇမုင်ႈမွင်း ၶႂ်ႈမၼ်းပဵၼ်မဵဝ်းၼၼ်ႉ ၶႂ်ႈမၼ်းပဵၼ်မဵဝ်းၼႆႉၼႆ ၶႅၼ်းၵႆ ၶႅၼ်းယၢပ်ႇ ၶႅၼ်းမေႃႁၢႆပွၵ်ႈဢႃႈ။ ပေႃးတူၺ်းၵႂႃႇ ပေႃးမႃးၸဵပ်းၵူၼ်ႉၶိုၼ်ႈမိူၺ်ႈၵႅၼ်ႇယူႇတီႈတူဝ်ႁဝ်းၼႆႉၼႆၵေႃႈ တြႃးၼႆႉ မၼ်းၵိူတ်ႇၶိုၼ်ႈတီႈတူဝ်ၼႃႇ။ ပေႃးမၼ်းၵိူတ်ႇၶိုၼ်ႈတီႈတူဝ်ၼႆၵေႃႈ မၼ်းမႃးၸဵပ်းတီႈၶႃ ၶႃဢမ်ႇမီး၊ ၸဵပ်းတီႈဢႅဝ် ဢႅဝ်ဢမ်ႇမီးၼႃႇ၊ ၸဵပ်းတီႈတွင်ႉ တွင်ႉဢမ်ႇမီးၼႃႇ၊ ၸဵပ်းတီႈတူဝ် တူဝ်ဢမ်ႇမီးၼႃႇ၊ ၸဵပ်းတီႈၵူၼ်ႈ ၵူၼ်ႈဢမ်ႇမီး၊ ၸဵပ်းတီႈၽႃႇတိၼ် ၽႃႇတိၼ်ဢမ်ႇမီး၊ ၸဵပ်းတီႈႁူဝ် ႁူဝ်ဢမ်ႇမီးၼႃႇ။ မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇလႆႈတီႈ ႁပ်ႉလႆႈၵေႃႈလီ ဢမ်ႇႁပ်ႉလႆႈၵေႃႈလီ ႁူမ်ၸူမ်းၼႆ တူၺ်းမၼ်းၵႂႃႇ မၼ်းတေမွၵ်ႈၵႃႈႁိုဝ် မၼ်းတေပဵၼ်မွၵ်ႈၵႃႈႁိုဝ် မၼ်းတေယူႇႁိုင်လႄႈ မွၵ်ႈၵႃႈႁိုဝ်ၼႆၵေႃႈ တူၺ်း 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 ပေႃးႁဝ်းဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ႁဝ်းၼႆၵေႃႈ မၼ်းၵေႃႈႁၢႆ ၵိူတ်ႇၶိုၼ်ႈတင်ႈယူႇၵေႃႈႁၢႆၵႂႃႇ။ မိူဝ်ႈႁဝ်းႁဵတ်းၵၢၼ်မၼ်းတႄႉၵေႃႈယၢပ်ႇဢေႃႈ၊ ႁဝ်းႁဵတ်းၵၢၼ်မဵဝ်းလႂ်ၵေႃႈ မၼ်းယၢပ်ႇၼႆ မၼ်းၵုသူၼ်ၵေႃႈ ႁဝ်းၵေႃႈႁဵတ်းယၢပ်ႇဢေႃႈ။ တွၼ်ႈႁဝ်းပတ်းႁေႃပတ်းႁိူၼ်း ၸဵတ်ႉႁေႃၸဵတ်ႉႁိူၼ်းၵေႃႈ ယင်းတုၵ်ႉၶယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းၸဵတ်ႉမၼ်းပတ်း ၽဵဝ်မၼ်းၸိုၼ်ႈပွတ်ႇယဝ်ႉၼႆၵေႃႈ မၼ်းၵေႃႈလီတူၺ်းၼႆ။ ပေႃးႁဝ်းယူႇႁိူၼ်း တီႈယူႇတၼ်းသဝ်းႁဝ်း မၼ်းလဵပ်ႈလွႆႉၼႆ မၼ်းပွတ်ႇၶၢဝ်သႂ်ၼိုင်ႈ ၼႆၵေႃႈ မၼ်းၵေႃႈလီယူႇ လီၼင်ႈ လီၼွၼ်း လီၵႂႃႇလီမႃးၼၼ်ႉၼႃႇ။ ပေႃးမၼ်းၸိုၼ်ႈပွတ်ႇၶၢဝ်သႂ်ၵေႃႈ ပေႃးမၼ်းၸိုၼ်ႈပွတ်ႇၶၢဝ်သႂ်ၼႆ ႁဝ်းယၢင်ႈၵႂႃႇတၢင်းလႂ်ၵေႃႈပဵၼ်ၽုၼ်ႇ ယၢင်ႈၵႂႃႇတၢင်းလႂ်ၵေႃႈပဵၼ်ၵႃႈ ႁုၵ်ႉႁုၵ်ႉႁၵ်ႉႁၵ်ႉ ၸိူင်ႉၼႆၵေႃႈ မၼ်းထၢင်ႇႁၢင်ႈယၢင်ႈလီ ပဵၼ်ၸိူင်ႉၼၼ်ၼင်ႇၵဝ်ႇ။ မိူဝ်ႈႁူဝ်လူင်ငဝ်ႈပိုင်းမၼ်း မိူဝ်ႈႁဝ်းႁဵတ်းၵၢၼ်မၼ်းတႄႉၵေႃႈ မၼ်းယၢပ်ႇ ၵွပ်ႈပိူဝ်ႈႁဝ်းတေလႆႈၸႂ်ႉဝႃႇၸႂ်ႉႁႅင်း ၸႂ်ႉလႆႈတီႇလႆႈထၢင်လူင် ၵေႃႈလႆႈယၢပ်ႇမိူဝ်ႈမၼ်းတီႇထၢင်ဝႆႉၼင်ႇၵဝ်ႇ။ ပေႃးမၼ်းမူတ်းသႂ်ယဝ်ႉၵေႃႈ မၼ်းလီလူလီတူၺ်းဢႃႈ၊ တူဝ်ၵေႃႈၵတ်းယဵၼ် ၸႂ်ၵေႃႈၵတ်းယဵၼ်။ ၸင်ႇဝႃႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉၵေႃႈ မၼ်းမိူၼ်ၼၼ်ၼႃႇ၊ မၼ်းမိူၼ်ယူႇယႃႈယုၵ်းယၵ်း မိူၼ်ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ တီႈမၼ်းမီးတဵမ်ဝႆႉယူႇ ၼႂ်းႁူဝ်ၸႂ်ႁဝ်းၼႆႉ ၼႂ်းမၢၵ်ႇႁူဝ်ၸႂ်ႁဝ်း ၼႂ်းတူဝ်ၼႂ်းၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ မၼ်းမႃးသိုဝ်ႈပဵၼ် သိုဝ်ႈပေႃႇ သိုဝ်ႈတီႈၼႂ်းတူဝ် တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉၵေႃႈ ဢေႃႈ ဢမ်ႇၸႂ်ႈၵဝ်လူးၼႆႉ ဢၼတ်ႉတ။ ၽွင်းငမ်းလႆႈၼႆႉ ဢၼတ်ႉတ၊ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ ပဵၼ်ႁိုဝ်ၵေႃႈ ၵဝ်တေယိူၼ်ႉႁႂ်ႈမၼ်းလႆႈ ဢၼတ်ႉတ၊ ပဵၼ်ႁိုဝ်ၵေႃႈ ၵဝ်တေဢူတ်းႁႂ်ႈမၼ်းလႆႈ ဢၼတ်ႉတ။ ပေႃးႁဝ်းဝူၼ်ႉၸိူင်ႉၼၼ် ႁဵတ်းၸိူင်ႉၼၼ်ၼႆႉ မၼ်းလၢင်ႉ လၢင်ႉယဝ်ႉလၢင်ႉထႅင်ႈ ပွတ်ႈယဝ်ႉပွတ်ႈထႅင်ႈ သီယဝ်ႉသီထႅင်ႈ တီႇယဝ်ႉတီႇထႅင်ႈ ၶုတ်းယဝ်ႉၶုတ်းထႅင်ႈ။ ပေႃးမၼ်းလႆႈႁူဝ်မၼ်းၵေႃႈယဝ်ႉ၊ ပေႃးမၼ်းၸိုၼ်ႈပွတ်ႇၶၢဝ်သႂ်ယဝ်ႉၵေႃႈယဝ်ႉ၊ မၼ်းၵေႃႈၵတ်းယဵၼ်ၵႂႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်ၼႆႉ မၼ်းၵေႃႈဢမ်ႇပိူင်ႈၵၼ် မိူၼ်ၼင်ႇၵၢၼ်တၢင်းၼွၵ်ႈၼင်ႇၵဝ်ႇ။ ပေႃးၶိင်ႇၶႃႈၶၢဝ်းယၢမ်းမၼ်းယဝ်ႉၵႂႃႇၵေႃႈ မၼ်းၵေႃႈ မဝ်ၸႂ်ၵႂႃႇ။ မိူဝ်ႈမၼ်းယင်းတိုၵ်ႉလူဝ်ႇႁဵတ်းၵၢၼ်ၼႆႉၵေႃႈ ၼၵ်းၸႂ်ယူႇ။ မိူၼ်ႁဝ်းမႃးၼင်ႈၼၼ်ႉၼႃႇ၊ ပေႃးမႃးၼင်ႈၼၼ်ႉၼႃႇ ဢၢပ်ႈပဵၼ်ၼၵ်းၸႂ်ဝႆႉယူႇယူႇ၊ ပေႃးမႃးၼင်ႈၵေႃႈ ၸဵပ်းၵမ်းလဵဝ်။ ဢၢပ်ႈမိူၼ်ၼင်ႇ ၼၵ်းတူဝ်ၼၵ်းၸႂ်ဝႆႉလူႇလူႇၼႆႉ ပေႃးႁဝ်းတူၺ်းဢၼ်လႂ် သုၵ်ႈၵႂႃႇ သီၵႂႃႇ သူၺ်ႈၵႂႃႇၼႆၵေႃႈ မၼ်းၵေႃႈမဝ်မႃး မဝ်တူဝ်မဝ်ၸႂ်မႃး။ တႄႇဝႃႈ မၼ်းပဵၼ်ၵၢၼ်မၼ်းၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈလပ်းတႃယူႇမိူဝ်ႈလဵဝ်ၼႆႉ ပေႃးဢဝ်ၼႂ်းပႃႇလိဝႃႈၼႆ ပိူၼ်ႈႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ၵိတ်ႉၸၼႆႉ ပွင်ႇဝႃႈ ၵၢၼ်ၽႃႇဝၼႃႇ။ ဢၼ်ႁဝ်းၼင်ႈလပ်းတႃ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႈလပ်းတႃႁႃ ႁႃယဝ်ႉ ႁႂ်ႈႁၼ် ႁႂ်ႈႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ။ ၸဵပ်းၵႅၼ်ႇ တူင်ႉတွတ်ႇၼႆႉ သၢၼ်ၼႆႉ မၼ်းၵိူတ်ႇၶိုၼ်ႈတီႈႁူဝ်ထိုင်တိၼ်။ ဢၼ်ႁူႉၸၵ်းၵဵပ်း ၵႅၼ်ႇ တူင်ႉတွတ်ႇၼႆႉ သၢၼ်ၼႆႉ မၼ်းၵိူတ်ႇၶိုၼ်ႈတီႈဝိၺ်ႇၺၢၼ်ႇ ၸႂ်ႁူႉ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇ တူင်ႉတွတ်ႇၼႆႉ သၢၼ်ၼႆႉ မၼ်းၵိူတ်ႇၶိုၼ်ႈတီႈဝေႇတၼႃႇ ႁွင်ႉဝႃႈ ၸႂ်ဝေႇတၼႃႇ။ ဢၼ်မေႃၽႃႈဝၢင်းလႆႈ ၸဵပ်းၵႅၼ်ႇ တူင်ႉတွတ်ႇၼႆႉ သၢၼ်ၼၼ်ႉ ပဵၼ်ထမ်ႇမ ပဵၼ်တြႃး။ ၵွပ်ႈပိူဝ်ႈၼၼ် ႁဝ်းၸင်ႇလႆႈဝႃႈ မႃးႁဵတ်းတြႃး ဢၼ်ဝႃႈၼၼ်ႉ ဢဝ်တီႈဢၼ်မၼ်းတြႃးဢွၵ်ႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်တြႃး။ တြႃးၼႆႉ မၼ်းပွင်ႇဝႃႈ ပဵၼ်ဢၼ်မႅၼ်ႈ ဢၼ်မၢၼ်ႇ ဢၼ်ၸႅတ်ႈ ဢၼ်ၸႂ်ႈ ဢၼ်ၸိုဝ်ႈ ဢၼ်တႄႉ။ ဢဝ်တီႈဢၼ်မၼ်းတႄႉဢွၵ်ႇ။ ၵွပ်ႈပိူဝ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းၵဵပ်းသိမ်းႁွင်ႇ ဢၼ်ဢမ်ႇတႄႉပၢႆးၼမ် ဢၼ်မၼ်ႈၵိုမ်းပၢႆးၼမ် ဢၼ်မၼ်းပဵၼ်ၵွင်တုၵ်ႉၶယူႇပၢႆးၼမ် ဢၼ်ၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းလႆႈပၢႆးၼမ်။ ၸင်ႇဝႃႈ မၼ်းလႆႈၵႃႈၼၵ်း မၼ်းလႆႈၵႃႈႁူၵ်ႉ မၼ်းလႆႈၵႃႈဝိူဝ်။ ပေႃးမၼ်းႁူၵ်ႉမၼ်းဝိူဝ် မၼ်းပဵၼ်ၼၢမ် သဵၼ်ႈတၢင်းမၼ်းပဵၼ်လုၵ်ႈပဵၼ်ဢုင်ၼႆၵေႃႈ ႁဝ်းလူဝ်ႇမႄးၼၼ်ႉ။ ပေႃးမၼ်းႁူၵ်ႉဝိူဝ်ၵေႃႈ လူဝ်ႇဢဝ်ဢွၵ်ႇၼၼ်ႉၼႃႇ။ မဵဝ်းမၼ်းမီးဢၵျူဝ်းသင်ၵေႃႈ လူဝ်ႇဢဝ်ဢွၵ်ႇသဵင်ႈသဵင်ႈၼၼ်ႉၼႃႇ။ မၼ်းၸင်ႇတေဝဝ်တူဝ်ဝဝ်ၸႂ် ၸင်ႇတေဢမ်ႇၼၵ်းတူဝ်ၼၵ်းၸႂ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးၵွၵ်းဢွၵ်ႇသေၼႆၼၼ်ႉၼႃႇ လၢႆဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ယႃႇပေဝူၼ်ႉဝႃႈ ၼင်ႈႁႂ်ႈၵၼ်ၸဵပ်းၵူၺ်းၼႆ ယႃႇပေဝူၼ်ႉၸိူင်ႉၼၼ်။ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်ၼႃႇ။ ႁဝ်းယူႇႁိူၼ်းၵေႃႈ ႁဝ်းၵေႃႈႁဵတ်းၵၢၼ်ၼေႃႈ။ ယူႇဝတ်ႉၵေႃႈလႆႈႁဵတ်းၵၢၼ် ယူႇႁိူၼ်းၵေႃႈလႆႈႁဵတ်းၵၢၼ်ၼႃႇ။ ပဵၼ်မဵဝ်းၵူၼ်းမဵဝ်းႁိုဝ်ၵေႃႈ တိုၼ်းတေလႆႈႁဵတ်းၵၢၼ်ယူႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးပွတ်ႈသုၵ်ႈသီတူဝ်ႁဝ်း ၸႂ်ႁဝ်း တီႈဢၼ်မၼ်းဝူၺ်ႇမၼ်းႁၢင်ႈ တီႈဢၼ်မၼ်းႁူၵ်ႉမၼ်းဝိူဝ်လႄႈၼႃႇ ႁႂ်ႈမၼ်းပေႃးတေၸိုၼ်ႈပွတ်ႇၶၢဝ်သႂ်ၼႆႉ ၸင်ႇတေဝႃႈ ႁဝ်းမႃးႁဵတ်းၵၢၼ်ၼႃႇ။ ၸင်ႇတေႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ၵိတ်ႉၸၼႆႉ ပွင်ႇဝႃႈၵၢၼ်။ တတ်ႉသၼၵိတ်ႉၸၼႆႉ တီႈဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သိုဝ်ႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လု တီႈဢၼ်ႁၼ်ယူႇလႄႈသင် တီႈဢၼ်ႁူႉယူႇလႄႈသင် တီႈဢၼ်ႁပ်ႉဢဝ်ယူႇၼၼ်ႉလႄႈသင် ယွၼ်ႉပိူဝ်ႈသင်လႄႈ မၼ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ယွၼ်ႉပိူဝ်ႈသင်လႄႈတုၵ်ႉၶ ယွၼ်ႉပိူဝ်ႈသင်လႄႈ သမ်ႉလႆႈႁႆႈလႆႈႁွင်ႉ ယွၼ်ႉပိူဝ်ႈသင်လႄႈ သမ်ႉလႆႈၶီၸႂ်မွင်ၸႂ် ယွၼ်ႉပိူဝ်ႈသင်လႄႈ မီးလွင်ႈတၢင်းထူပ်းၺႃးၵၼ် သမ်ႉတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ် ဢၼ်ၶႂ်ႈလႆႈသမ်ႉဢမ်ႇလႆႈ ဢၼ်ဢမ်ႇၶႂ်ႈလႆႈသမ်ႉလႆႈ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်တုၵ်ႉၶတင်းသဵင်ႈ။ ယွၼ်ႉပိူဝ်ႈသင်လႄႈ မၼ်းမီးၸိူင်ႉၼၼ် ယွၼ်ႉပိူဝ်ႈဝႃႈ မၼ်းမီးႁဵတ်ႇ မီးဢၵျွင်း မီးႁဵတ်ႇတုၵ်ႉၶ မီးငဝ်ႈမၼ်းၼႃႇ။ ၵွပ်ႈပိူဝ်ႈမီးငဝ်ႈမၼ်းၼႆႉ မၼ်းၼိုင်ႈတီႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈႁဝ်းၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ လႆႈထူပ်းၺႃးၵေႃႈ ႁူႉဝႃႈတိုၼ်းတေလႆႈၽၢတ်ႇယၢၼ်ၵၼ်။ ႁဵတ်းတၢင်းလီၵေႃႈလႆႈတၢင်းလီ ႁဵတ်းတၢင်းၸႃႉၵေႃႈတေလႆႈတၢင်းၸႃႉ ဝၢၼ်ႇဢၼ်လႂ်ဝႆႉၼႆၵေႃႈ တိုၼ်းတေလႆႈၺႃးၼၼ်ႉ။ ပုၵ်ႇသွမ်ႈမဵဝ်းႁိုဝ်ဝႆႉၼႆၵေႃႈ တိုၼ်းတေလႆႈၸိူဝ်ႉၽၼ်းမဵဝ်းၼၼ်ႉ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလီ လီယဝ်ႉ။ ႁဝ်းဝႃႈ ပေႃးတေဝႃႈတၢင်းၼွၵ်ႈၼႆႉ မၼ်းယၢဝ်းမၼ်းၼမ်ဢႃႈ ႁဝ်းဢမ်ႇၸၢင်ႈဢဝ်ၼမ်ႉဢဝ်တူဝ်မၼ်းလႆႈ။ ပေႃးတေဝႃႈတၢင်းၵႂၢင်ႈမၼ်းၼႆႉ မၼ်းၵႂၢင်ႈလႄႈ ဢတ်ႉတၼႆႉ မၼ်းသမ်ႉမီးပဵၼ် 10 တူဝ်ၵၼ် ၵိလေႇသႃႇၼႆႉၵေႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉထ ႁိရိ ဢေႃးတပ်ႉပ မီးပဵၼ် 10 တူဝ်။ မၼ်းဢဝ်တိုဝ်းယၢင်ႇ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းႁၼ်ၼိုင်ႈလဵဝ်တူဝ်လဵဝ်ၼႆႉ မၼ်းတေႁဵတ်းငၢႆႈ။ ပေႃးတေဝႃႈဢဝ်ၵၢၼ်ႁဵတ်းမၼ်းဝႃႈတႄႉတႄႉၼၼ်ႉ ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶၼႆႉ ပဵၼ်သင် ပဵၼ်ဢတ်ႉတ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉဢတ်ႉတ။ ႁဵတ်ႇတုၵ်ႉၶတင်းမူတ်းတင်းသဵင်ႈၼႆႉ ပဵၼ်ဢၼ်ၼႆႉ။ ပေႃးမၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၸိူင်ႉၼႆၼႆၵေႃႈ ႁဝ်းၵေႃႈၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်းမၼ်းမႃး။ ပေႃးပဵၼ်ၼၼ်မႃး သမ်ႉတေလႆႈႁဵတ်းၸိူင်ႉႁိုဝ် တေလႆႈၶဝ်ႈမႃးၼႂ်းၵၢၼ်ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼႆႉ ၽႃႇသပ်းတတ်းပႅတ်ႈ ယႃႇပေဢဝ်ဝႆႉ ယႃႇပေပွႆႇမၼ်းၵႂႃႇလၢႆလၢႆ။ မၼ်းမႃးပျႃးၼႄဢဝ်ၼႆၵေႃႈ တတ်းပႅတ်ႈ ၽႃႇပႅတ်ႈ ဝၢင်းပႅတ်ႈ တႅပ်းတတ်းသိၼ်ၸႂ်ႁႂ်ႈၶၢတ်ႇၶၢတ်ႇဝႃႈ မၼ်းဝႃႈပဵၼ်တူဝ် ဢမ်ႇၸႂ်ႈတူဝ်၊ မၼ်းဝႃႈပဵၼ်ၸႂ် ဢမ်ႇၸႂ်ႈၸႂ်၊ မၼ်းဝႃႈပဵၼ်ၸဵပ်း ဢမ်ႇၸႂ်ႈၸဵပ်း၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ၵဝ်မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ် မီးၸဵပ်း။ ၵဝ်ဢမ်ႇမီးႁူဝ် ၵဝ်ဢမ်ႇမီးၶႃ ၵဝ်ဢမ်ႇမီးမိုဝ်း ၵဝ်ဢမ်ႇမီးတူဝ် ၵဝ်ဢမ်ႇမီးၸႂ် ၵဝ်ဢမ်ႇမီးၸဵပ်း။ ႁူဝ်ၼႆႉမီးၼႂ်းၵဝ် ၶႃၼႆႉမီးၼႂ်းၵဝ် မိုဝ်းၼႆႉမီးၼႂ်းၵဝ် တူဝ်ၼႆႉမီးၼႂ်းၵဝ် ၸႂ်ၼႆႉမီးၼႂ်းၵဝ် ၸဵပ်းၼႆႉမီးၼႂ်းၵဝ်။ တူဝ်ၵေႃႈဢမ်ႇမီးၼႂ်းၵဝ် ႁူဝ်ၵေႃႈဢမ်ႇမီးၼႂ်းၵဝ် မိုဝ်းၵေႃႈဢမ်ႇမီးၼႂ်းၵဝ် ၸႂ်ၼႆႉၵေႃႈဢမ်ႇမီးၼႂ်းၵဝ် ၸဵပ်းၼႆႉၵေႃႈဢမ်ႇမီးၼႂ်းၵဝ်။ ပိူၼ်ႈ ပိူၼ်ႈၼၼ်ႉၵေႃႈဢမ်ႇမီး၊ ၶဝ် ၶဝ်ၼၼ်ႉၵေႃႈဢမ်ႇမီး၊ ႁဝ်း ႁဝ်းၼၼ်ႉၵေႃႈဢမ်ႇမီး၊ ၵဝ် ၵဝ်ၼၼ်ႉၵေႃႈဢမ်ႇမီး၊ ဢၼတ်ႉတ။ ဢၼ်ၼႆႉပိူၼ်ႈႁွင်ႉဝႃႈ ပႁႃႇၼၵိတ်ႉၸ ၽႃႇသပ်းတတ်းပႅတ်ႈ လွင်ႈတၢင်းတီႈမၼ်းမႃးပျႃး မၼ်းၼႄၽၢင်ႁၢင်ႈမၼ်းၼၼ်ႉ ပေႃးႁဝ်းပွႆႇမၼ်းမႃး ပွႆႇၵႂႃႇ၊ ပေႃးမၼ်းမႃး ပွႆႇၵႂႃႇ ၸိူင်ႉၼႆၵေႃႈ မၼ်းတတ်းလႆႈၼၼ်ႉ မၼ်းမႃးၵႂႃႇ ႁၼ်ယူႇ ႁူႉယူႇ ႁၢႆၵႂႃႇ၊ ႁၼ်ယူႇ ႁူႉယူႇ ႁၢႆၵႂႃႇ ၸိူင်ႉၼၼ်ၼႆႉ မၼ်းတေလႆႈႁဵတ်းၸိူင်ႉလႃႇ၊ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈဝၢင်း။ မၼ်းလူဝ်ႇမီး လွင်ႈတၢင်းယွမ်းႁပ်ႉလႄႈ လွင်ႈတၢင်းဝၢင်းတႅပ်းတတ်း။ ပေႃးတေဢဝ်ၵႂၢမ်းႁၢင်ႈလီဝႃႈၼႆ ဝၢင်း၊ ပေႃးတေဢဝ်ၵႂၢမ်းႁတ်းႁတ်းဝႃႈၼႆ တတ်းၼႃႇ၊ တတ်းပႅတ်ႈလႄႈ တတ်းဢူၵ်းတတ်းၸႂ်လႄႈၼႆ ပိူၼ်ႈဝႃႈၼႃႇ။ ပေႃးတတ်းၼႆ မၼ်းၶၢတ်ႇၵမ်းလဵဝ်၊ ပေႃးဝၢင်းၼႆၼႆႉ မၼ်းယင်းၸၢင်ႈမႃးဝႅၵ်ႇၶိုၼ်းၼႃႇ ၸၢင်ႈၵႂႃႇယၢပ်ႇမႃးၶိုၼ်းၼႃႇ။ ပေႃးတေဢဝ်ၵႂၢမ်းႁၢင်ႈလီဝႃႈၼႆ ႁဝ်းဝၢင်းဝႆႉ ဢဝ်မႃးၶိုၼ်းၼႆ ၸိူင်ႉၼႆ ယင်းၸၢင်ႈဢဝ်မႃးၸႂ်ႉၶိုၼ်းၼႃႇ။ ၶွင်မၼ်းဝၢင်းဝႆႉ မၼ်းပႆႇၶၢတ်ႇတူဝ်လူး၊ ဢဝ်ဝိုတ်ႉဝၢင်းဝႆႉၵွၼ်ႇလႄႈ။ ၵမ်းပေႃးၶုၵ်းၸႂ်လႆႈမႃးၼႆ သမ်ႉမႃးၵဵပ်းမႃးၶိုၼ်း။ ဢၼ်ဝႃႈဝၢင်းၼၼ်ႉ ပေႃးတေဢဝ်ၵႂၢမ်းဝေႃးႁႃႇရဝႃႈၼႆ မၼ်းပႆႇတႅတ်ႈတေႃးတႄႉတႄႉ၊ မၼ်းပႆႇၶၢတ်ႇတႄႉတႄႉ။ ပေႃးဝႃႈတတ်းပႅတ်ႈလႄႈၼႆ မၼ်းၶၢတ်ႇယဝ်ႉၼႃႇ။ ပေႃးမၼ်းၶၢတ်ႇယဝ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈဢဝ်မႃးၸႂ်ႉ ဢမ်ႇၸၢင်ႈဢဝ်မႃးတေႃႇမႃးတေႃးၵၼ်လႆႈ။ ဢမ်ႇၸၢင်ႈၵႂႃႇဢဝ်မႃးပေႃးသွင်ထႅင်ႈဢႃႈ။ ၼၼ်ႉပွင်ႇဝႃႈၶၢတ်ႇ၊ တတ်းႁႂ်ႈမၼ်းၶၢတ်ႇလႄႈလႄႈ ၽႃႇသပ်းတတ်းပႅတ်ႈလႄႈလႄႈ ၼၼ်ႉႁွင်ႉဝႃႈ ပႁႃႇၼၵိတ်ႉၸ ဢၼ်ဝႃႈၼႆႉ။ ပႁႃႇၼၼႆႉၼႆႉ မိူၼ်ၼင်ႇ တတ်းပႅတ်ႈလႄႈလူးၼႆႉ၊ ပေႃးမိူၼ်ႁူဝ်ၵူၼ်းၵေႃႈ တတ်းႁူဝ်မၼ်းပႅတ်ႈလႄႈ၊ ပေႃးမိူၼ်တူၼ်ႈတၢၼ်ၵေႃႈ တတ်းပၢႆမၼ်းပႅတ်ႈလႄႈၵေႃႈ မၼ်းဢမ်ႇဢွၵ်ႇ။ တူၼ်ႈမၢၵ်ႇပၢဝ်ႉလႄႈသင် တူၼ်ႈတၢၼ်လႄႈသင် ပေႃးပိူၼ်ႈတတ်းယဝ်ႉၵေႃႈ မၼ်းဢမ်ႇၸၢင်ႈဢွၵ်ႇဢႃႈ လႄႈသင်။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵေႃႈၼႆ သွင်မႃးၼႆႉ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမိူၼ်ၸိူင်ႉႁိုဝ်ၼႆၼႃႇ၊ မိူၼ်ၵူၼ်းၵေႃႉၼိုင်ႈဝႃႈ ဢဝ်ၾႆးတၢင်ႇဝႆႉ ႁိင်းၾႆးဝႆႉၼႂ်းမိုဝ်းလီလီ။ ၾႆးၼႆႉ တီႈမၼ်းပဵၼ်ၼမ်ႉမၼ်းမၢၵ်ႇပၢဝ်ႉၼၼ်ႉ သမ်ႉသႂ်ႇသႂ်ႇမၼ်း။ ၵမ်းၼႆႉ သမ်ႉဢဝ်ၼၢင်းယိင်းႁၢင်ႈလီႁၢင်ႈငၢမ်း မႃးႁွင်ႉၽဵင်းႁွင်ႉၵႂၢမ်း ၵႃႈၵႃႈၽွၼ်ႉၽွၼ်ႉ ႁွင်ႉၵႂၢမ်းၽဵင်းဝွင်းယူႇသွင်ၼႃႈမၼ်း မၼ်းၵေႃႈပဵၼ်ဢၼ်ၸိူၵ်ႈၵႂႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းသမ်ႉတေလႆႈမီးတၢမ်ႇၸိူဝ်းၼႆႉ ၵူၼ်းယူႇတၢင်းလင်ၼၼ်ႉ သမ်ႉဢဝ်ၽႃႉမိတ်ႈ ၸွမ်းမၼ်းဝႆႉဝႃႈ ၸွမ်းမၼ်းဝႆႉၸိူဝ်းၼႆႉ ပေႃးဝႃႈမိူဝ်းသေၾႆးလပ်းၼႆ ႁူဝ်မၼ်းတေၶၢတ်ႇ၊ မၼ်းတေတူၺ်းဢၼ်ၵူၼ်းၵႃႈၵူၼ်းႁွင်ႉၽဵင်းဢႃႈ ၼၼ်ႉၵေႃႈ မၼ်းတေတူၺ်းၾႆးမၼ်းၼႃႇ။ ပေႃးဝႃႈမၼ်းတူၺ်းၵူၼ်းႁွင်ႉၵေႃႈ ႁူႉဝႃႈ ပေႃးမၼ်းၵႂႃႇၶွင်ႈသႂ်ႇ မၼ်းတူၺ်းတၢင်းမၼ်းၼႆၵေႃႈ ထၢင်ၾႆးၼႆႉ မၼ်းတေမွတ်ႇပႅတ်ႈ၊ ပေႃးမၼ်းမွတ်ႇပႅတ်ႈ ႁူဝ်ၵေႃႈၶၢတ်ႇဢႃႈ။ မၼ်းတေပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ။ မၼ်းၵေႃႈ ၵႃႈတေလႆႈတူၺ်းၾႆး တီႈဢၼ်မၼ်းထိင်းဝႆႉၼၼ်ႉၼႆ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽႃႇသပ်းတတ်းပႅတ်ႈ။ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ၸွႆးမၼ်း၊ ယႃႇပေမီးသွင်မီးသၢမ်တင်း ႁဝ်းဝႃႈ။ ပေႃးဝႃႈတတ်းယဝ်ႉၵေႃႈ ၽႃႇ ၽႃႇယဝ်ႉၵေႃႈ ဝၢင်းပႅတ်ႈၵမ်းလဵဝ်။ မၼ်းၸၢင်ႈၸႂ်ႉၶိုၼ်းယဝ်ႉဢႃႈ။ ပေႃးၽႃႇ ပေႃးသပ်း ပေႃးတတ်းပႅတ်ႈယဝ်ႉၼႆၵေႃႈ ဢဝ်ပႅတ်ႈယဝ်ႉဢႃႈ၊ မၼ်းၸၢင်ႈၸႂ်ႉႁႂ်ႈဝႆႉသႂ်ႇၸိူင်ႉၼၼ်။ မၼ်းၸင်ႇတေမႃးၼမ်ႇပၢတ်ႈသွင် ၼမ်ႇပၢတ်ႈသၢမ်ၸိူင်ႉၼၼ်။ မၼ်းၸင်ႇတေဢမ်ႇလႆႈသေလၢႆၼၼ်ႉၼႃႇ။ မဵဝ်းဢၼ်မၼ်းၶၢတ်ႇပုတ်းၵႂႃႇယဝ်ႉၼႆၵေႃႈ မၼ်းၸၢင်ႈဢဝ်ၶိုၼ်းမႃးတေႃႇမိူၼ်ၵဝ်ႇၶိုၼ်းၼႃႇ။ တေလႆႈဝႆႉၸႂ်ၸိူင်ႉၼၼ်ၵွၼ်ႇၼႃႇ ဢၼ်ၽႃႇသပ်းတတ်းပႅတ်ႈၼၼ်ႉၼႃႇ။ ဢၼ်ၼႆႉဝႃႈ ပႁႃၼၵိတ်ႉၸၼႃႇ။ ပႁႃၼၵိတ်ႉၸၼႆႉ မၼ်းၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိဢႃႈ။ ပေႃးဢတ်ႉတတိတ်ႉထိၶၢတ်ႇတူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သၸိၵရၼၵိတ်ႉၸ။ သၸိၵရၼၵိတ်ႉၸၼႆႉ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသၸ်ႉၸႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၼႆႉၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်။ ဢၼ်ၼႆႉ ပဝ်ႉမၢႆဢၼ်တီႈႁဝ်းလႆႈႁဵတ်းယူႇ ၽွင်းယၢမ်းလဵဝ်ၼႆႉ ပေႃးဢဝ်လၢႆးငၢႆႈမၼ်းဝႃႈတႄႉတႄႉ ဢၼ်ႁဝ်းဢမ်ႇပႆႇယၢမ်ႈၽိုၵ်းဢီႈပွၵ်ႈၼၼ်ႉၼႆႉ ႁဝ်းၵေႃႈမႃးၼင်ႈ ၼင်ႈယဝ်ႉၵေႃႈ ႁဝ်းဢမ်ႇၶဝ်ႈၸႂ်သင်ၼႆၵေႃႈ ႁဝ်းၵေႃႈၼင်ႈ။ ပေႃးၼင်ႈမႃးယဝ်ႉၼႆၵေႃႈ ယႃႇပေမိုၼ်းတႃ။ ပေႃးမၼ်းၸဵပ်း ၸဵပ်းၵိူတ်ႇၶိုၼ်ႈမႃး ဢီႈသင်ၸဵပ်း ၶႃၸဵပ်း ၶႃဢမ်ႇမီး ဢၼတ်ႉတ။ ၸဵပ်း ၸဵပ်းၵေႃႈဢမ်ႇမီး ဢၼတ်ႉတ။ ၸႂ်တီႈပုတ်းတီႈၶၢတ်ႇဢႃႈ လိူဝ်ၸႂ်ၼႃႇ ၸႂ်ၼႆႉၵေႃႈဢမ်ႇမီး ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်ၼႆႉၵေႃႈဢမ်ႇမီး ဢၼတ်ႉတ။ တႄႇဝႃႈ ပေႃးမၼ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ ပေႃးမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ႁဵတ်းၸိူင်ႉၼႆ။ ဢၼ်ၼႆႉ ႁႂ်ႈႁဝ်း ၽိၸႃရၼႃတူ ၼႂ်းရၢင်ႈၵၢႆၶွင်ႁဝ်းၼႆႉ ၼႂ်းရၢင်ႈၵၢႆၼႆႉ မၼ်းၸမီးၸဵပ်း မီးသႅပ်ႇ မီးႁွၼ်ႉ မီးၼၢဝ် ၼႂ်းရၢင်ႈၵၢႆတူဝ်တူၼ်ၶွင်ႁဝ်းၼႆႉ။ ပေႃးမၼ်းၵိူတ်ႇၶိုၼ်ႈမႃးၼႆႉ သိင်ႇတီႈမၼ်းပဵၼ်ၸဵပ်း ပဵၼ်သႅပ်ႇ ပဵၼ်ႁွၼ်ႉ ပဵၼ်ၼၢဝ်ၼႆႉ မၼ်းပဵၼ်ၽွၼ်းၶွင်တုၵ်ႉ မၼ်းဢမ်ႇၸႂ်ႈဝႃႈပဵၼ်ႁဵတ်ႇၶွင်တုၵ်ႉ။ ႁဵတ်ႇၶွင်တုၵ်ႉၵေႃႈၶိုဝ်းဝႃႈ ႁဝ်းပႆယိုတ်းမၼ်ႈထိုဝ်မၼ်ႈဝႃႈ ပဵၼ်ႁူဝ်ၶွင်ႁဝ်းၼႆႉ ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ဢၼ်ၼႆႉ ႁဝ်းပႆမီးၶႂၢမ်းယိုတ်းမၼ်ႈထိုဝ်မၼ်ႈ ၼႂ်းရၢင်ႈၵၢႆတူဝ်တူၼ်ဝႃႈ ပဵၼ်တူဝ်ၶွင်ႁဝ်း ဢၼ်ၼၼ်ႉပဵၼ်ႁဵတ်ႇၶွင်တုၵ်ႉ။ ၶၢဝ်းၼႆႉ ပေႃးမၼ်းမႃးတီႈၸႂ်ၼႆၵေႃႈ ၸႂ်ႁူႉသိုၵ်းဝႃႈ မၼ်းငုတ်းငိတ်း ယူႇယၢၵ်ႈ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁွၼ်ႉ ၸႂ်မႆႈ ၸႂ်လွၼ်ႉ ၸႂ်ၼၢဝ် ၸႂ်ၽုင်ႉပႆတူင်ႉၼူၼ်ႉတူင်ႉၼီႉ ၸႂ်ဝူၼ်ႉပႆတူင်ႉၼူၼ်ႉတူင်ႉၼီႉ ၸႂ်တီႈမၼ်းပဵၼ်ယူႇဢၼ်ၼႃႇ ၸႂ်တီႈမီးၶႂၢမ်းႁူႉသိုၵ်းဝႃႈ မၼ်းၸဵပ်း မၼ်းပူတ်ႇ မၼ်းလၢဝ်ႉ မၼ်းႁွၼ်ႉ မၼ်းၼၢဝ် ဢၼ်ၼၼ်ႉ သိင်ႇတီႈမၼ်းၸဵပ်း မၼ်းႁွၼ်ႉ မၼ်းပူတ်ႇ မၼ်းၼၢဝ်ၼႆႉ မၼ်းပဵၼ်တုၵ်ႉ မၼ်းႁွင်ႉဝႃႈ မၼ်းပဵၼ်ၽွၼ်းၶွင်တုၵ်ႉ။ ႁဵတ်ႇၶွင်တုၵ်ႉတီႈၸိင်ၵေႃႈၶိုဝ်းဝႃႈ ႁဝ်းပႆဝႃႈ ႁဝ်းပႆယိုတ်းမၼ်ႈထိုဝ်မၼ်ႈဝႃႈ မၼ်းမီးၸႂ် တီႈတႄႉမၼ်းမီးၸႂ်ၼႆႉ ၸႂ်ၼႆႉမၼ်းၸႂ်ၶွင်ႁဝ်း ထႃႈမၼ်းမီးၵေႃႈ မၼ်းတွင်ႈၸဵပ်း ထႃႈမၼ်းပဵၼ်ၶွင်ႁဝ်းၸိင်ၼႆႉ မၼ်းတွင်ႈၸဵပ်း။ ဢၼ်ၼႆႉ ႁဝ်းပႆမီးၶႂၢမ်းယိုတ်းမၼ်ႈထိုဝ်မၼ်ႈၼႂ်းၸိတ်ႉၸႂ်ဝႃႈ ၸႂ်ၼႆႉပဵၼ်ၶွင်ႁဝ်း ဢၼ်ၼႆႉပဵၼ်ႁဵတ်ႇၶွင်တုၵ်ႉ တီႈႁဝ်းပႆယိုတ်းမၼ်ႈထိုဝ်မၼ်ႈဝႃႈ ၸႂ်ၼႆႉပဵၼ်ၶွင်ႁဝ်းၼႆႉ လႄႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶွင်ၵူ ပဵၼ်ဢၼတ်ႉတႃႇ။ ၶၢဝ်းၼႆႉမႃးတီႈဝေႇတၼႃႇၼၼ်ႉၵေႃႈ မိူၼ်ၵၼ်ၼႃႇ။ ပေႃးမၼ်းၸဵပ်း မၼ်းပူတ်ႇ မၼ်းႁွၼ်ႉ မၼ်းၼၢဝ် ၵူၼႆႉ ႁူႉသိုၵ်းဝႃႈမၼ်းၸဵပ်း ႁူႉသိုၵ်းဝႃႈမၼ်းပူတ်ႇ ႁူႉသိုၵ်းဝႃႈမီးၵူၵူၼ်းလဵဝ်ၼႆႉ တီႈႁူႉသိုၵ်းဝႃႈမၼ်းၸဵပ်းၵႂႃႇၵူၼ်းဢိုၼ်ႇ ႁူႉသိုၵ်းဝႃႈၵူၼ်းဢိုၼ်ႇၼႆႉ ၸမ်ၸဵပ်း ၼႃႇၸမ်မီးၵူၵူၼ်းလဵဝ်ၼႆႉ ႁူႉသိုၵ်းဝႃႈမၼ်းၸဵပ်း။ ၵေႃႈပေႃးႁဝ်းၵေႃႈပႆယိုတ်းမၼ်ႈထိုဝ်မၼ်ႈဝႃႈမီးၵူၼႃႇ ႁဝ်းၶိတ်းဝႃႈမၼ်းမီးၵူ ႁဝ်းၶိတ်းဝႃႈမၼ်းပဵၼ်တူဝ်တူၼ်ၶွင်ႁဝ်းၼႃႇ။ ထႃႈဝႃႈမၼ်းပဵၼ်တူဝ်တူၼ်ၶွင်ႁဝ်းၼႆႉ မၼ်းၶူၼ်ၸမ်မီးၸဵပ်း ၶူၼ်ၸမ်မီးႁွၼ်ႉမီးၼၢဝ် ႁဝ်းၵေႃႈၶူၼ်ၸမ်ဝၢင်းၶပ်ႉလႆႈယူႇဝႃႈ ထႃႈမၼ်းပဵၼ်တူဝ်တူၼ်ၶွင်ႁဝ်းၼႆႉ မၼ်းတွင်ႈၸဵပ်းၼေႃႈ မၼ်းတွင်ႈသႅပ်ႇ မၼ်းတွင်ႈႁွၼ်ႉၼေႃႈၼႆႉ ႁဝ်းၵေႃႈၶူၼ်ၸမ်ဝၢင်းၶပ်ႉလႆႈယူႇ။ ပေႃးၸိူင်ႉၼၼ် သိင်ႇတီႈႁဝ်းပႆယိုတ်းမၼ်ႈထိုဝ်မၼ်ႈၼႂ်းရၢင်ႈၵၢႆတူဝ်တူၼ်ၼႆႉ ဢၼ်ၼႆႉမၼ်းပဵၼ်ႁဵတ်ႇၶွင်တုၵ်ႉဢႃႈ။ ထႃႈဝၢင်းႁဵတ်ႇၶွင်တုၵ်ႉ ဝႃႈဢမ်ႇၸႂ်ႈတူဝ်တူၼ်ၶွင်ႁဝ်း ၸႂ်ၼႆႉၵေႃႈဢမ်ႇၸႂ်ႈၶွင်ႁဝ်း ၵၢႆၼႆႉၵေႃႈဢမ်ႇၸႂ်ႈၶွင်ႁဝ်း ၸဵပ်းၼႆႉၵေႃႈဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉႁဝ်းသလႃႇၶႂၢမ်းယိုတ်းမၼ်ႈထိုဝ်မၼ်ႈ ၼႂ်းရၢင်ႈၵၢႆတူဝ်တူၼ်။ ပေႃးဝႃႈ ထုၵ်ႇသိင်ႇထုၵ်ႇယၢင်ႇၼႆႉ မၼ်းသႃမၢတ်ႈတီႈၸႃႉပႆပင်ၶပ်းလႆႈ။ ပေႃးၸၼၼ်ႉ ၼႂ်းဢၼတ်ႉတႃႇၼႆႉ ဝေလႃးႁဝ်းၼင်ႈပတိပတ်ႉပႆယဝ်ႉၵေႃႈ ထႃႈမၼ်းဝူၼ်ႉမႃးၼႂ်းရၢင်ႇၵၢႆ ဝႃႈမၼ်းၸႃႉပႆၸဵပ်း ၸႃႉပႆပူတ်ႇယူႇတူင်ႇလႂ်ၵေႃႈလႅဝ်ႉတႄႉ ၼႂ်းရၢင်ႇၵၢႆတူဝ်တူၼ်ၶွင်ႁဝ်းၼႆႉ မၼ်းၵေႃႈၸႃႉၵိူတ်ႇၶိုၼ်ႈမႃး ဝႃႈၸႃႉပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ၼႆႉ ႁဝ်းၵေႃႈဝၢင်းဝႃႈ မၼ်းၸႂ်ႈ။ ထႃႈမၼ်းၸႂ်ႈ ထႃႈမၼ်းပဵၼ်ၶွင်ႁဝ်းတႄႉ မၼ်းၵေႃႈၶူၼ်ၸႃႉဢမ်ႇၸဵပ်း မၼ်းၵေႃႈၶူၼ်ၸႃႉသင်ႇလႆႈယူႇ ၵေႃႈပေႃးဝႃႈမၼ်းၸႂ်ႈ။ ဢၼ်ၼႆႉၶဝ်ႁွင်ႉဝႃႈ သလႃႇၶႂၢမ်းယိုတ်းမၼ်ႈထိုဝ်မၼ်ႈ ၼႂ်းရၢင်ႇၵၢႆတူဝ်တူၼ်။ ၼႂ်းၸိတ်ႉၸႂ်ၼၼ်ႉၵေႃႈမိူၼ်ၵၼ်ၼႃႇ၊ ၸိတ်ႉတီႈႁဝ်းပႆယိုတ်းမၼ်ႈထိုဝ်မၼ်ႈ ၼႂ်းၸိတ်ႉၸႂ် သိင်ႇတီႈႁဝ်းယၢၵ်ႈၸႃႉႁႂ်ႈမၼ်းပဵၼ် သိင်ႇတီႈႁဝ်းပရၢတ်ႉထၼႃႇ တႄႇဝႃႈမၼ်းလႆႈမႃး ယၢင်ႇတီႈႁဝ်းပရၢတ်ႉထၼႃႇ ၵေႃႈပဵၼ်တုၵ်ႉ။ ႁဝ်းၵေႃႈၶူၼ်ၸႃႉ သလႃႇၶႂၢမ်းယိုတ်းမၼ်ႈထိုဝ်မၼ်ႈ ၼႂ်းရၢင်ႇၵၢႆလႄႈၸိတ်ႉၸႂ် ဝႃႈမႄးတႄႇတူဝ်ၶွင်ႁဝ်းၼႆႉၵေႃႈ ပႆႇၸႂ်ႈၶွင်ႁဝ်း၊ မႄးဝႃႈၸႂ်ၶွင်ႁဝ်းၼႆႉၵေႃႈ ပႆႇၸႂ်ႈၶွင်ႁဝ်း၊ မႄးတႄႇဝေႇတၼႃႇၶွင်ႁဝ်းၼႆႉၵေႃႈ ယင်းဢမ်ႇၸႂ်ႈၶွင်ႁဝ်း။ ႁွင်ႉဝႃႈ မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းၽိၸႃႇရၼႃႇလီလီ ယၢဝ်းယၢဝ်း ဝေလႃးႁိုင်ႁိုင် ယႃႇပေဝႃႈဝူၺ်ပႆ လႄႈၵေႃႈ ဝေလႃးႁဝ်းႁဵၼ်းၵပ်း ဝေလႃးႁဝ်းၽိၸႃႇရၼႃႇၼႆႉ ႁႂ်ႈမၼ်းသမၢမ်ႇသမႃႇၵၼ်။ မၢင်ထီးႁဝ်းၽိၸႃႇရၼႃႇပႆလိူၺ်ႈပိူၺ်ႈ တႄႇႁဝ်းဢမ်ႇႁၼ်တၢမ်းသၽႃႇဝၶႂၢမ်းၸိင်။ တႄႇဝေလႃးႁဝ်းႁၼ်တၢမ်းသၽႃႇဝၶႂၢမ်းၸိင်ၼႆႉ ႁဝ်းၵေႃႈတွင်ႈၽိၸႃႇရၼႃႇတၢမ်းသၽႃႇဝၶႂၢမ်းၸိင် တီႈဢၼ်ထုၵ်ႇတွင်ႈ ၼႆႉၵေႃႈ သႃမၢတ်ႈတီႈၸႃႉသလႃႇၶႂၢမ်းယိုတ်းမၼ်ႈထိုဝ်မၼ်ႈ ၼႂ်းရၢင်ႇၵၢႆတူဝ်တူၼ်လႆႈ ၵေႃႈလႄႈဝႃႈ မၼ်းပဵၼ်ဢၼတ်ႉတႃႇ ပေႃးၸႂ်ႈတူဝ်တူၼ် ပုၵ်ႉၶူၼ်း လဝ် ၶဝ်။ ဢၼ်ၼႆႉၵေႃႈ ႁႂ်ႈၽိၸႃႇရၼႃႇယၢင်ႇဢီႈပႆလိူၺ်ႈလိူၺ်ႈၼေႃႈ၊ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် ႁဝ်းဝူၼ်ႉၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။